တွၼ်ႈတႃႇၵၢၼ်ၶၢဝ်ႇငၢဝ်း ၶိုတ်းတၼ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႆၵေႃႈၼႃႇ ၵၢၼ်ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႆၵေႃႈ လွင်ႈလႆႈပၢင်တိုၵ်းၼႃႇ ၸူၼ်လူင်ယႃႉမိူင်းၶဝ်ၼၼ်ႉၼႃႇ။ ၼႂ်းဝၼ်းမိူဝ်ႈၼႆႉၵေႃႈ တင်ႈတႄႇၶၢဝ်းယၢမ်း 8 မူင်းၶႃႈၼႃႇ တင်ႈတႄႇၶၢဝ်းယၢမ်း 8 မူင်း မိူင်းႁဝ်းၶႃႈၼႃႇ ဢမ်ႇၸႂ်ႈ 8 မူင်း မိူင်းထႆးၶႃႈၼႃႇ တင်ႈတႄႇၶၢဝ်းယၢမ်း 8 မူင်း 6 မူင်းၶႃႈ ဢမ်ႇၸႂ်ႈလႄႈ 6 မူင်းၵၢင်ၼႂ်ၶႃႈ 6 မူင်းၵၢင်ၼႂ် ဢၼ်ပဵၼ်ၸုမ်း ၸူၼ်လူင်ယႃႉမိူင်းသုၵ်ႉယုင်ႇၶဝ်ၶႃႈၼေႃႈ ဢဝ် ႁဝ်းဝႃႈ ဢဝ်ၵွင် 54 ၼႆႉလႄႈ ယိုဝ်းၶိုၼ်ႈတီႈလွႆပၢင်ၸိၵ်းၼႆႉၶႃႈၼႃႇ။ တူဝ်ႁၢၼ်ႉယၢမ်းလဵဝ်ၶႃႈလႃႈၼႃႇ သဵင်ၵွင်ႈသဵင်မၢၵ်ႇၺႃးၽွင်းမၼ်းၼေႃႈၶႃႈၼႃႇ တူဝ်ႁၢၼ်ႉယၢမ်းလဵဝ်ၼႆႉယဝ်ႉၶႃႈ။ သဵၼ်ႈတၢင်းဢၼ်ၶဝ်ၶိုၼ်ႈဝႆႉ လေႃႇၵျၢမ်းၼႃႇ ဢႃႇလႃႇၼႆႉၵေႃႈ ပဵၼ်ဝႆႉယူႇသွင်ငႃးၶႃႈလႃႈၼႃႇ။ ငႃးထီႉၼိုင်ႈၼႆႉ လွႆပၢင်ၵိၵ်းၶႃႈၼႃႇ ၶိုၼ်ႈၼႃႈသမ်ႉၸဵင် ဢၼ်ၼႆႉၵေႃႈ ၶိုၼ်ႈၼႃႈတၢင်းႁွင်ႇၶႃႈၼႃႇ။ လွႆပၢင်ၵိၵ်းၼႆႉ ၶိုၼ်ႈၼႃႈတၢင်းႁွင်ႇၼႃႇ သမ်ႉၼႃႈတၢင်းတူၵ်းၼႆႉၵေႃႈ ၼႃႈတၢင်းတူၵ်းငႃးၼိုင်ႈၵေႃႈ ၼႆႉၵေႃႈပဵၼ်သွင်ငႃးယူႇၼႃႇ။ ၼႃႈတၢင်းတူၵ်းငႃးၼိုင်ႈၵေႃႈ ပဵၼ်တၢင်းဝၢၼ်ႈသႅၼ်သႅဝ်းၶႃႈၼႃႇ ပဵၼ်တၢင်းဝၢၼ်ႈသႅၼ်သႅဝ်းၶႃႈ။ ၼႆႉၵေႃႈပဵၼ်သွင်ငႃးၶႃႈ တီႈလွႆပၢင်ၵိၵ်း ၼႆႉၵေႃႈ ႁဝ်းဝႃႈ ၶိုၼ်ႈလေႃႇတိုၵ်းတၢင်းၽၢႆႇၼႂ်းဢွၼ်တၢင်းၵၼ်ၼႃႇၼေႃႈ။ ၸႃႉတႄႇၵၢင်ၼႂ်ၼၼ်ႉတႄႉၵေႃႈ ၶၢဝ်းယၢမ်း 6 မူင်းၶႃႈလႃႈ ၶိုၼ်ႈလေႃႇတိုၵ်းၵဵမ်းၸဝ်ႉၶႃႈၼႃႇ။ သမ်ႉတႄႉ ဢၼ်ၼၼ်ႉ ဢၼ်လွႆပၢင်ၵိၵ်းၼႆႉတႄႉ မၼ်းၶိုၼ်ႈၼႃႈတၢင်းႁွင်ႇၶႃႈၼႃႇ။ လွႆပၢင်ၵိၵ်းၼႆႉ မၼ်းတေမီးၼႃႈတၢင်းႁွင်ႇ ၼႃႈတၢင်းတူၵ်းၶႃႈလႃႈ။ ၵူၺ်းၵႃႈၼႂ်းၵႃႈ ၼႃႈတၢင်းတူၵ်းၼႆႉတႄႉၵေႃႈ ၶိုၼ်ႈထႅင်ႈငႃး ၼႆႉၵေႃႈပဵၼ်ၵႂႃႇသွင်ငႃး ၼၼ်ႉၵေႃႈ ၼႃႈတၢင်းတူၵ်းၼႆႉ သမ်ႉတေမီးတၢင်းဝၢၼ်ႈသႅၼ်သႅဝ်းၼႆၶႃႈလႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉၵေႃႈ ၺႃးၽွင်းသဵင်ၵွင်ႈသဵင်မၢၵ်ႇ တုၵ်းမႅၼ်ႈၽွင်းမၼ်းလီၼႆယဝ်ႉၶႃႈၼႃႇ။ ၼႆႉၵေႃႈ ၸွမ်းလူၺ်ႈ တင်ႈတႄႇၵၢင်ၼႂ်ၼၼ်ႉၼႃႇ ၶၢဝ်းယၢမ်း 6 မူင်းၼႆႉ တေႃႇထိုင်မိူဝ်ႈလဵဝ်ၼႃႇ ပေႃးလႆႈလၢႆမူင်းယဝ်ႉၶႃႈလႃႈၼႃႇ။ ၼၼ်ႉၵေႃႈ ယင်းတုၵ်း ႁႅင်းသိုၵ်းၶိုၼ်ႈလေႃႇတိုၵ်း ၸူးဢၼ်ၽၢႆႇၵွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA ႁဝ်းၶႃႈယူႇ တီႈလွႆပၢင်ၵိၵ်းၶဝ် ၸိူဝ်းၼႆႉၶႃႈၼႃႇ။ တႄႇဝႃႈ တိၼ်လွႆႁူၼ်းတႄႉ ပႆႇယဵပ်ႇလႆႈၶႃႈ၊ တိၼ်လွႆႁူၼ်းတႄႉ ပႆႇယဵပ်ႇလႆႈၶႃႈၼႃႇ။ ၼၼ်ႉၵေႃႈ ႁဝ်းဝႃႈ မၼ်းပဵၼ်ၼွၵ်ႈပိုၼ်ႉတီႈမၼ်း ၸႃႉၵႂႃႇၸိူဝ်းၼၼ်ႉၶႃႈလႃႈၼေႃႈ။ ၼၼ်ႉၵေႃႈ ပၢင်တိုၵ်းၼႆႉ မၼ်းတေယဵၼ် တေဝွတ်ႈ တေဝၢႆး တေႁၢႆမိူဝ်ႈလႂ်တႄႉၵေႃႈ မၼ်းၵေႃႈပႆႇၸၢင်ႈလၢမ်းၶၢတ်ႈလႆႈၶႃႈၼေႃႈ။ တွၼ်ႈတႃႇၵေႃႉသိုၵ်းၵေႃႉႁၢၼ်ႁဝ်းၶႃႈၼႆႉၵေႃႈ ပေႃးမႃးတူၺ်းၼႂ်းဝၼ်းမိူဝ်ႈၼႆႉၼႆၵေႃႈ တင်ႈတႄႇမိူဝ်ႈဝႃး မိူဝ်ႈသိုၼ်းမႃးၼႆႉၵေႃႈ ပဵၼ်ဢၼ်ယၢပ်ႇၽိုတ်ႇယူႇမိူၼ်ၵၼ်ၶႃႈၼေႃႈ။ တွၼ်ႈတႃႇတေမီးၽႅၼ်ၵၢၼ်လေႃႇတိုၵ်းဢဝ်တီႈလွႆႁူၼ်းၼႆႉ ၶဝ်ၵေႃႈႁၢင်ႈႁႅၼ်းဝႆႉဢဝ်ယူႇမိူၼ်ၵၼ်ၼၼ်ႉၶႃႈလႃႈၼႃႇ။ ၵူၺ်းၵႃႈ လွၵ်းလၢႆးၵူႈလၢႆးလၢႆး ၵူႈပၢႆးပၢႆး လွင်ႈဢၼ်ၶဝ်တေမီးၽႅၼ်ၵၢၼ်တႃႇတေၶိုၼ်းလေႃႇတိုၵ်း ႁႂ်ႈမၼ်းပေႃးလႆႈၼႆၵေႃႈ တေႁဵတ်းၸိူင်ႉႁိုဝ်တႄႉၵေႃႈ ပႆႇႁူႉၼၼ်ႉၶႃႈလႃႈၼေႃႈ။ ၶၢဝ်းတၢင်းမိူဝ်းၼႃႈ တေဢဝ်ၸႂ်ႉၽႅၼ်ၵၢၼ်ၸိူင်ႉႁိုဝ်ၼၼ်ႉၶႃႈလႃႈၼႃႇ။ ၼႆၵေႃႈ တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ယူႇသၢင်ႈၵိၼ်သဝ်း ယူႇႁိမ်းၵိၼ်ၸမ် မႅၼ်ႈၼႂ်းပွတ်းတွၼ်ႈပုၼ်ႉၼႆၵေႃႈ ႁႂ်ႈလႆႈၽၢင်ႉသတိၵၼ်ဢိတ်းၶႃႈၼေႃႈ။ တေလွင်ႈၵႂႃႇလွင်ႈမႃး လွင်ႈၵိၼ်လွင်ႈယူႇလွင်ႈသဝ်း ၸႃႉၵႂႃႇၵူႈၸိူဝ်ႉၸိူဝ်ႉၵူႈလွင်ႈလွင်ႈ ၸိူဝ်းၼၼ်ႉၶႃႈၼႃႇ။ ဢေႃႈၶႃႈ ၼႂ်းၼႆႉၵေႃႈ တွၼ်ႈတႃႇပွတ်းတွၼ်ႈလွႆႁူၼ်းၼႆႉၵေႃႈ မၼ်းၵေႃႈ မႅၼ်ႈၽွင်းမၼ်း မိူဝ်ႈၵႆ ၵပ်းသိုပ်ႇမႃးၵေႃႈ ၺႃးၽွင်းသဵင်ၵွင်ႈသဵင်မၢၵ်ႇ တုၵ်းတႅၵ်ႇယူႇ ၽွင်းတုၵ်းႁၢဝ်ႈႁႅင်းယူႇမိူၼ်ၵၼ်ၶႃႈၼႃႇ။ ပူၼ်ႉမႃး 15 မိၼိတ်ႉ 15 ၼႃးထီး ၸိူင်ႉၼႆၶႃႈလႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ပွတ်းတွၼ်ႈလွႆႁူၼ်းၶႃႈၼႃႇ။ ၵမ်းၼႆႉ သမ်ႉၶိုၼ်းမႃးပွတ်းတွၼ်ႈၸိုင်ႈတႆးပွတ်းႁွင်ႇႁဝ်းၶႃႈ တူင်ႇဝဵင်းၵျွၵ်ႉမႄး မၼ်းပဵၼ်ႁိုဝ်ၶႃႈလႃႇ။ ပေႃးဝႃႈမႃးတူၺ်းၼႂ်းၸိုင်ႈတႆးပွတ်းႁွင်ႇႁဝ်းၶႃႈ တူင်ႇဝဵင်းၵျွၵ်ႉမႄးၼႆၵေႃႈၼႃႇ ၼႆၵေႃႈ မိူဝ်ႈၼႆႉၼႆႉ ၽၢႆႇၸုမ်းၸူၼ်လူင်ၶဝ်လႃႇ ႁွင်ႉႁဵတ်းပၢင်ၵုမ်ၼႆႉ ႁွင်ႉဢဝ် ၵမ်ႈၽွင်ႈၼႆႉ ႁဝ်းဝႃႈမၼ်းမိူၼ်ၼင်ႇပႃႇၶႃးၼႆႉ ပၢႆႈဢွၵ်ႇပႆ မၼ်းသမ်ႉပႆႇတၼ်းဢွၵ်ႇမူတ်းၶႃႈလႃႇၼေႃႈ။ ၶဝ်ၵေႃႈ ၶဝ်ဝႃႈၶဝ်ယုမ်ႇတူဝ်ၶဝ်လႃႇ ဢၼ်ၵိုတ်းၵႅၼ်ႇဝႆႉၸိူဝ်းၼၼ်ႉၶႃႈၼႃႇ။ ၵေႃႈႁဵတ်းႁွင်ႉႁဵတ်းပၢင်ၵုမ်ၵၼ် တီႈၵွင်းမူၼၼ်ႉလႃႇ ႁဝ်းဝႃႈတီႈပဵင်းမူၼၼ်ႉလႃႇ ပဵင်းမူၼႆႉ မၼ်းၵေႃႈတေပဵၼ်ဝႆႉယူႇႁိမ်း ၶိုင်ႈၵၢင်ၵျွင်းႁွင်ႇလႄႈၵျွင်းၶမ်းၼၼ်ႉၶႃႈလႃႇၼေႃႈ။ မၼ်းတေမီးပဵင်းဝႆႉၶႃႈၼၼ်ႉ တႅတ်ႈၵျၢမ်းတႅတ်ႈႁၢဝ်ႈႁႅင်းၼႃႇၶႃႈဝႃႈ။ ပေႃးပိူၼ်ႈလၢတ်ႈသိုဝ်ႈသမ်ႉ ပေႃးပိူၼ်ႈဢမ်ႇလၢတ်ႈသိုဝ်ႈ သမ်ႉထၢမ်ပေႃႉထၢမ်ထုပ်ႉထၢမ်ႁႅမ်ပိူၼ်ႈဝႃႈၼႃႇ။ ပေႃးပိူၼ်ႈလၢတ်ႈသိုဝ်ႈ သမ်ႉတႅတ်ႈထႅင်ႈ ဢၼ်ၼႆႉၵေႃႈ ႁႂ်ႈလႆႈႁူႉၸွမ်းၵူႈလွၵ်းၵူႈလွင်ႈဢႃႈ။ လၢတ်ႈသိုဝ်ႈယူႇၵေႃႈဢမ်ႇလီ ဢမ်ႇလၢတ်ႈသိုဝ်ႈယူႇၵေႃႈဢမ်ႇလီၼၼ်ႉၼႃႇ။ လၢတ်ႈသိုဝ်ႈယူႇၵေႃႈၺႃး ဢမ်ႇလၢတ်ႈသိုဝ်ႈၵေႃႈၺႃးၶႃႈဝႃႈ။ ဢၼ်ၼႆႉ ၸုမ်းၸူၼ်လူင်ၶဝ်ၶႃႈၼႃႇ။ ၸုမ်းၸူၼ်လူင်ၶဝ်ၶႃႈ ဢၼ်ၼႆႉ ႁွင်ႉတႅတ်ႈၼၼ်ႉၼႃႇ။ မီးၽႂ်လႃႇ ၸုမ်းၸူၼ်လူင်ၼႃႇ TNLA SSPP ၼၼ်ႉၶႃႈလႃႇၼႃႇ။ တေမီးၽႂ်ၶႃႈလႃႇ ႁဵတ်းတေႃႇၵူၼ်းမိူင်းႁဝ်းၶႃႈၼႃႇ။ ၶႃႈဝၢင်း ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် မိူဝ်ႈႁဝ်းဢွၵ်ႇလႆႈ ႁဝ်းဢွၵ်ႇသေ ပေႃးဢူၵ်းၵေႃႈ ယႃႇပေၶိုၼ်းၶဝ်ႇၶိုၼ်းယဝ်ႉၼႆ။ ပေႃးပဵၼ်ၸိူင်ႉၼႆမႃးလူးၼႆ တေလႆႈၶၢမ်ႇတၢမ်ႇမၼ်းထႅင်ႈဢႃႈၼႃႇ။ ၺႃးဢဝ်ဢၼ်ၶဝ်တေၸႅတ်ႈထၢမ်ၵျၢမ်းသေ ပေႃးႁဝ်းသမ်ႉဢိုတ်းဢိုတ်းဢတ်းတတ်းသေ ၶဝ်သမ်ႉတေပူဝ်ႉတေထုပ်ႉတေႁႅမ်သေ လိူဝ်သေၼၼ်ႉဢမ်ႇၵႃး ပေႃးၶဝ်လူဝ်ႇမႃး ဢၼ်ပဵၼ်လွင်ႈလႄႇၸႂ်ႉၶဵဝ်ႈၸႂ်ႉသင် ၵူႈၸိူဝ်ႉၸိူဝ်ႉၵူႈလွင်ႈလွင်ႈ ၸိူဝ်းၼႆႉၼၼ်ႉၼႃႇၼႃႇ ၶဝ်သမ်ႉတေၸႂ်ႉထႅင်ႈ ၵၢၼ်ငၢၼ်းၵေႃႈ ဢမ်ႇၸၢင်ႈလႆႈႁဵတ်းယဝ်ႉ ဢၼ်တေၵိၼ်တေယမ်ႉႁဝ်းၶႃႈၵေႃႈ သမ်ႉပေႃးၶၢၼ်ၸႂ်ယဝ်ႉၼႆ။ ၶၢဝ်းယၢမ်း 8 မူင်းၵၢင်ၼႂ်ၶႃႈလႃႈ ႁွင်ႉႁဵတ်းပၢင်ၵုမ်ၵၼ်ၼႃႇ။ ၸႃႉဢၼ်ယူႇဝႆႉႁိမ်းၵိၼ်ၸမ်ၼႃႇ ႁဝ်းဝႃႈ တင်ႈတႄႇၵွင်းဝွင်းတွင်ႇပလူးတႄႉ ဢမ်ႇတၼ်းလႆႈပႃးသေၵေႃႉ ၵွင်းဝွင်းၸိူဝ်းၼႆႉ ႁွင်ႉၶိုၼ်ႈမူတ်းၼႃႇ။ တေႃႇသင်ႇဝၢၼ်ႈလူင်ဝၢၼ်ႈၵၢၼ်မီး ပႃႇၶႃးမီး မိူၼ်ၼင်ႇပၢင်မၢၵ်ႇမိုဝ်းမီးဢိတ်း ထႅဝ်ယွင်ႇပၢင်ႇလႃႉၶဝ်ၵေႃႈ တေမီးယူႇဢိတ်းဢိတ်းၶႃႈၼႃႇ။ ပႃႇၶႃးၼႆႉ မီးႁမ်ႉၼမ်ၶႃႈလႃႈ။ ပဵၼ်ႁိုဝ်ၶႃႈ ပီႈၼွင်ႉႁဝ်းၶဝ် ၵဝ်ၶႃႈဝႃႈယဝ်ႉ သူယႃႇပေတိုဝ်ႉ သူယႃႇပေတိုဝ်ႉ ထွမ်ႇၵႂၢမ်းဢိတ်းၼိုင်ႈၼႃႇ။ ဢၼ်ႁဝ်းၼႆႉ ပေႃးႁဝ်းယင်းတုၵ်ႉၵွင်ယူႇယူႇဝႆႉ မိူၼ်ၼင်ႇႁဝ်းၵႂႃႇယူႇဝႆႉၼႂ်းၼၼ်ႉၼႃႇ ၼႂ်းၵႄႈၵၢင် ယၢၼ်ႇသူႇလူင်ဝႆႉၼႆ မၼ်းၶၢၼ်ၸႂ်ၼႃႇ။ ၵွပ်ႈပိူဝ်ႈဝႃႈ မၼ်းၶၢၼ်ၸႂ်ဢႃႈ ၼႆ ယွၼ်ႉဝႆႉတၢင်းၼႆႉ တူၺ်းဢဝ်ၶႃႈ မိူၼ်ၼႆ ႁွင်ႉႁဵတ်းပၢင်ၵုမ်ၶႃႈၼႆ ဝူၼ်ႉလႆႈၶႃႈလူး။ ပေႃးမႃးၸႅတ်ႈထၢမ် ပေႃးဢမ်ႇလၢတ်ႈသိုဝ်ႈ သမ်ႉတူပ်းပိူၼ်ႈၼႃႇ ၸႅတ်ႈၵျၢမ်းၼႃႇဝႃႈ ၶိုတ်းၶိုတ်းထႃႉထႃႉလႃႇလႃႇ ပွင်ႉပွင်ႉ ငႃတႃၼၼ်ႉၼႃႇ ပဵၼ်ၶမ်ပဵၼ်ၵႂၢႆး ငႃတႃမိုဝ်းတူဝ်ၵူၼ်းမိူင်းထႅင်ႈၼၼ်ႉၼႃႇ။ ဢၼ်ၺႃးၵေႃႈ တေၺႃးၶမ်ၽွင်ႈဢႃႈ မၼ်းၵေႃႈတေၶႂ်ႈၵေႃႈတုၵ်းၸွမ်းလႆႈ ႁႂ်ႈမၼ်းတႅတ်ႈတႅတ်ႈတေႃးတေႃးၵၼ်ၶႃႈၼႃႇ။ ၽူင်းၼႆႉ ၽႂ်ဢမ်ႇလႆႈယိပ်းၶႃႈဝႃႈ။ ၽႂ်ယိပ်းၽူင်းၶဝ်ႈၵေႃႈ ၸွမ်းၼၼ်ႉၼၼ်ႉ တေၺႃးၶွၼ်ႉထႅင်ႈၶႃႈ။ ၺႃးတၢမ်ႇတၢႆထႅင်ႈၵေႃႈ ႁဵတ်းၸိူင်ႉၼၼ်တီႈၵၼ်ၼၼ်ႉၶႃႈ။ ဝူၼ်ႉလႆႈၶႃႈလူး။ မိူဝ်ႈလဵဝ်ၼႆႉ လွၵ်းလၢႆးၽႅၼ်ၵၢၼ်ၶဝ်ၼႆႉ ဢဝ်ဢၢႆႈမူႇႁူဝ်တုပ်ႉၼႆႉ မိူဝ်းယူႇဢႃႈ။ ပေႃးဝႃႈ ဢဵၼ်ႁႅင်း TNLA ၼႆႉ မၼ်းတၢႆၼမ်ၼႃႇ မၼ်းဢွၼ်ႇယဝ်ႉလႃႈ။ ဢဵၼ်ႁႅင်း SSPP ၵေႃႈ ဢွၼ်ႇၵၼ်လႃႈ။ ၵွပ်ႈပိူဝ်ႈၸိူင်ႉၼႆ မၼ်းဢမ်ႇမၼ်ႈၸႂ်ယဝ်ႉဢႃႈ။ ၼႂ်းၵၢၼ်ဢၼ်ၼႆႉ ၽၢႆႇမူႇႁူဝ်တုပ်ႉၶဝ်ၼႆႉၵေႃႈ ထူဝ်းၼႃႈသိုၵ်းမိူဝ်းသေ ထူဝ်းၼႃႈသိုၵ်းမိူဝ်းၼႆႉ ၶိုၼ်းဢဝ်ၽႅၼ်ၵၢၼ် ဢၢႆႈမူႇႁူဝ်တုပ်ႉၼႆႉ သမ်ႉတေၶိုၼ်းမိူဝ်းပၵ်းယူႇဝႆႉၵွၼ်ႇ ၸူဝ်ႈၶၢဝ်း ၼင်ႇႁိုဝ်တေလေႃႉၵူၼ်းမိူင်းၸိူဝ်းၼႆႉမႃးလႃႈ။ မိူဝ်ႈလဵဝ်ၼႆႉ TNLA ၶဝ်မီး SSPP ၶဝ်မီးဢႃႈ မီးဢၢႆႈတုပ်ႉၸိူဝ်းၼႆႉၵူၺ်းၼႆလႃႈ။ ယူႇသမ်ႉဝႃႈၵႂႃႇယုမ်ႇၼႆၼႃႇ။ ဢၼ်ဢဝ်ႁဝ်းတုၵ်ႉၶ ဢၼ်ဢဝ်ႁဝ်းယၢပ်ႇၽိုတ်ႇၼႆႉ ယွၼ်ႉဢၢႆႈတုပ်ႉၶဝ်ၼႆႉ ၽႅၼ်ၵၢၼ်မၼ်းတီႈဢၢႆႈတုပ်ႉၶဝ်လၢႆလၢႆဢႃႈ။ ၵမ်ႈၽွင်ႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း ယင်းဝႃႈႁင်းၶႃႈ တႅမ်ႈလိၵ်ႈမႃးသူင်ႇမၼ်းၶႃႈ ပေႃးဢၢႆႈတုပ်ႉတူဝ်ၼႆႉ ယူႇတႄႉလီ ၼႆလႃႈ။ မိူဝ်းၼႃႇ ပေႃးသူဢမ်ႇယုမ်ႇၵေႃႈ ပေႃးသူဝႃႈလီၵေႃႈမိူဝ်း ပေႃးသူဢမ်ႇထွမ်ႇၵႂၢမ်းၵေႃႈ ဢမ်ႇပဵၼ်သင်ၶႃႈ။ ဢၼ်ၵဝ်ၶႃႈလၢတ်ႈပၼ်ပီႈၼွင်ႉၶဝ်ၼႆႉ ပဵၼ်သုၼ်ႇတႃႇတူဝ်ၶဝ် ၵဝ်ၶႃႈၼႆႉ ဢမ်ႇၸႂ်ႈသုၼ်ႇတႃႇသုၼ်ႇတူဝ်ပီႈၼွင်ႉႁဝ်းၶဝ်ၼၼ်ႉၶႃႈလႃႈ။ မၼ်းဢမ်ႇၸႂ်ႈသုၼ်ႇတႃႇသုၼ်ႇတူဝ်ၵဝ်ၶႃႈၼႃႇ။ ၼႆႉႁဝ်းပီႈၼွင်ႉႁဝ်းၶဝ် ပေႃးလႆႈပွင်ႇၸႂ်ၶႃႈၼႃႇ။ ပေႃးဢမ်ႇႁူႉယူႇ သမ်ႉဝႃႈၼေႃႈ ၶႃႈ ဝႃႈၼႆၵေႃႈ မီးမႃးသီႇႁႃႈၵေႃႉၼႃႇ။ ၵဝ်ၶႃႈၵေႃႈ ပၢင်ႇသတိၵႂႃႇ ပေႃးဢၢႆႈတုပ်ႉမိူဝ်းၶႅၼ်းလီ ၼၼ်ႉၼႃႇ ၶဝ်ဢမ်ႇပေႉၵိၼ်ႁဝ်း ႁဵတ်းၼႆပဵၼ်ၼႆဝႃႈ။ လွၵ်းလၢႆးၽႅၼ်ၵၢၼ်ၼႆႉ တွၼ်ႈတႃႇတေလေႃႉႁဝ်းၼႆႉ ပေႃးဝႃႈမီး SSPP လႄႈ တင်းဢၢႆႈၼၼ်ႉၼႃႇ တင်း TNLA ၼႆႉ ၵူၼ်းမိူင်းၼႆႉ တေဢွၼ်ၵၼ်ၵူဝ် ဢမ်ႇႁတ်းမိူဝ်းၶႃႈလႃႈ။ ၶဝ်ၵေႃႈပိၼ်ႇၽႅၼ်ၵၢၼ်မႃးယဝ်ႉၵၼ်ၼႃႇ။ ပေႃးမႃးပိၼ်ႇၽႅၼ်ၵၢၼ် ဢဝ်ဢၢႆႈတုပ်ႉတူဝ်ၼႆႉ မိူဝ်းယူႇၶႃႈၼႃႇ။ မၼ်းပဵၼ်ၼင်ႇၼၼ်ၼႃႇၶႃႈလႃႈ။ ၼင်ႇႁိုဝ်တေၶိုၼ်းလေႃႉ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈမိူဝ်းၼႃႇ။ သိုၵ်းၸုမ်းလႂ်ၶႃႈယဝ်ႉ ယႃႇ ပေႃးဝႃႈ ဢၼ်ၸုမ်းတူၼ်လူင်မိူၵ်ႈလိူင်ႇၶဝ်ၸိူဝ်းၼႆႉ မီးဝႆႉၼႃႇ တိုၼ်းယႃႇပေလူ တၢပ်ႈလူမိူဝ်းလႃးလႃးၶႃႈ။ မိူဝ်ႈႁဝ်းၸၢင်ႈပူၼ်ႉယဝ်ႉၼႆႉ ယႃႇ ႁဝ်းယႃႇပေ ၼႆႉၵေႃႈ မႃးၶၢမ်ႇဝႃႈၼႆႉၵေႃႈ ၶၢမ်ႇတၵ်းဢွၵ်ႇသိုဝ်ႇၼႆႉ မီးသီႇႁႃႈၵေႃႉၶႃႈ။ ဢၼ်ဝႃႈမႃး ဢၼ်တႅမ်ႈမႃးၼႆႉၵေႃႈ ၶႃႈၵေႃႈ ပၢင်ႇသတိၵႂႃႇယဝ်ႉၼႃႇ။ သမ်ႉဝႃႈ ပေႃးဢၢႆႈတုပ်ႉၶဝ်မိူဝ်းၼႆ လီၼႃႇ ၼႃႇ လီၵေႃႈမိူဝ်းၶႃႈလႄႈ ၼႃႇ။ ၵဝ်ၶႃႈတႄႉ ဢမ်ႇဝႃႈၼႃႇ ဢၼ်ၵဝ်ၶႃႈလၢတ်ႈတႄႉ ပဵၼ်သုၼ်ႇတႃႇတူဝ်ၵဝ်ၶႃႈ ဢမ်ႇၸႂ်ႈသုၼ်ႇတႃႇတူဝ်သူၼႃႇ။ မၼ်းပဵၼ်ၸိူင်ႉၼႆၼႃႇ လွၵ်းလၢႆးၽႅၼ်ၵၢၼ်ၶဝ်ၵေႃႈ မႃးပိၼ်ႇယဝ်ႉ မိူဝ်ႈလဵဝ်ၼႃႇ ၼႃႇ။ ၼင်ႇႁိုဝ်ဝႃႈ ပေႃးဝႃႈ ဢၢႆႈတုပ်ႉတူဝ်ၼႆႉ မိူဝ်းယူႇ မိူၼ် ယႃႇပေဝႃႈ ၶဝ်ၸိူဝ်းၼႆႉ မီးဢၶႂၢင်ႉဢယေးၶိုၼ်းၶဝ် ၶဝ်ၵေႃႈပဵၼ်ၽီတူဝ်လဵဝ်ၵၼ်ၼႃႇ ပဵၼ်မႃၽုင်လဵဝ်ၵၼ်မူတ်းၼႃႇ။ တေလၼ်ႇၶဝ် ပေႃးၵူၼ်းမိူင်းၶဝ်ၼမ် တေလၼ်ႇၶဝ် ၸွမ်းၵႄႈၸွမ်းၵၢင် ၶဝ်ငႅပ်ႈလႃႈ ပေႃးဢၼ်ၼႆႉ ၶဝ်ၼႆႉၵေႃႈ တေဢွၵ်ႇပႅတ်ႈတၢင်းၼႃႇ။ မိူဝ်ႈဝႃးၼႆႉ ႁဵတ်းၵႅင်ႇၶဝ် ဢဝ်သိုၵ်း ၵူၼ်းသိုၵ်းၶဝ် တင်ႈၸၢင်ႈႁိူၼ်း ဝၢၼ်ႈႁွင်ႇဝၢၼ်ႈၸၢၼ်း ဢဵၼ်ႁႅင်းၵူၼ်း 200 ပၢႆ လုၵ်ႉတၢင်းတေႃႉသင်ႇ လူင်းၵႂႃႇတၢင်းမိူင်းၵုင်း လူင်းၵႂႃႇတၢင်းပႃႇၶႃး ၼင်ႇႁိုဝ်ဝႃႈ ဢၢႆႈတုပ်ႉတူဝ်ၼႆႉ ၶိုၼ်းၶဝ်ႈမႃးၸွမ်းလင်သေ ၶိုၼ်းပႄႇပၼ်တၢင်းသေ မၼ်းလွၵ်ႇတႃ ပေႃႈမႄႈပီႈၼွင်ႉၵူၼ်းမိူင်းသေ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ပေႃးယုမ်ႇသေ ႁႂ်ႈဝႃႈ ဢွၼ်ၵၼ်မိူဝ်းလႆႈ ၵမ်းၼႆႉ ႁဵတ်းၼႆပဵၼ်ၼႆၼႃႇ။ မၼ်းပဵၼ်ၸိူင်ႉႁိုဝ်လႃႇ ပေႃးပဵၼ်မႃးၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်မႃးၼႂ်းဝၼ်းမိူဝ်ႈၼႆႉၼႃႇ ပီႈၼွင်ႉႁဝ်းၶဝ် မိူဝ်းႁၼ်ၼၼ်ႉ ယူႇႁိမ်းၵိၼ်ၸမ်ၸိူဝ်းၼၼ်ႉ တုၵ်ႉၶယၢပ်ႇၽိုတ်ႇၵႃႈႁိုဝ် မိူဝ်ႈလဵဝ် ဢၼ်ပႆႇဢွၵ်ႇပူၼ်ႉၸိူဝ်းၼၼ်ႉၶႃႈ။ ၵူၼ်းမိူင်းႁဝ်းၶႃႈၼႆႉ မၼ်းၶၢၼ်ၸႂ်ၼမ်တၢၼ်ႇၼၼ်ႉၶႃႈလႃႈ။ ၵဝ်ၶႃႈၵေႃႈဝႃႈယူႇ ယႃႇပေဢွၵ်ႇ ပေႃးႁဝ်းၸၢင်ႈလႆႈပူၼ်ႉၵေႃႈ ႁဝ်းၵေႃႈဢွၵ်ႇ ႁႂ်ႈမၼ်းပူၼ်ႉပူၼ်ႉသေ ယႃႇပေၶိုၼ်းၶဝ်ႈဢႃႈ။ ၵဝ်ၶႃႈၵေႃႈ မႆႈၸႂ်ၸွမ်း ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ်ၶႃႈၵူၺ်းၼႃႇ။ တွၼ်ႈတႃႇဢၼ်ၵိၼ်ဢၼ်ယမ်ႉတႄႉၵေႃႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ မိူၼ်ၼင်ႇၼႂ်းၸႄႈဝဵင်းမိူင်းငေႃႉၶဝ် ၸႃႉၵႂႃႇမၢၼ်ႈပိုၼ်ႉၶဝ် ၶဝ်ယင်းတူၺ်းထိုင်ယူႇ ၵူႈၸိူဝ်ႉၸိူဝ်ႉၵူႈလွင်ႈလွင်ႈၼၼ်ႉၶႃႈၼႃႇ။ ၸဵမ်လူၺ်ႈလွင်ႈၵၢၼ်ၵိၼ်ၵၢၼ်ယမ်ႉ ၵၢၼ်ယူႇၵၢၼ်သဝ်းသေ မၼ်းၵေႃႈဢမ်ႇတၢပ်ႈလႆႈမႆႈၸႂ်သင်ၼႃႇ။ ဢၼ်ႁဝ်းၶႃႈလူဝ်ႇလႆႈမႆႈၸႂ်ၼႆႉ တွၼ်ႈၼႆႉၼႆႉ မၼ်းမႆႈၸႂ်ဝႆႉတွၼ်ႈတႃႇၵေႃႉသိုၵ်းၵေႃႉႁၢၼ်ႁဝ်းၶႃႈၼၼ်ႉၶႃႈလႃႈၼေႃႈ။ ႁဝ်းဝႃႈမၼ်းၵေႃႈ ဢွၵ်ႇမႃးၼႆၵေႃႈ မၼ်းၵေႃႈဢမ်ႇတၼ်းလႆႈသင် ဢႃႇႁႃႇရတၢင်းၵိၼ် မၼ်းၵေႃႈဢမ်ႇပေႃးပဵင်းပေႃးတဵမ်ထူၼ်ႈ ၸိူင်ႉဝႃႈၼၼ်ႉၶႃႈလႃႈၼႃႇ။ ၵႂႃႇၶဝ်ႈတၢင်းမိူဝ်ႈၽုၵ်ႈမိူဝ်ႈႁိုဝ်းၵႂႃႇ ၶဝ်တေၶိုၼ်းပိၼ်ႇၽႅၼ်ၵၢၼ်တၢင်းႁိုဝ် လွၵ်းလၢႆးမၼ်းတေပဵၼ်တၢင်းႁိုဝ်ၼၼ်ႉၵေႃႈ ႁဝ်းၶႃႈၵေႃႈယင်းလၢမ်းၶၢတ်ႈတူၺ်းပႆႇလႆႈၼၼ်ႉၶႃႈလႃႈၼႃႇ။ မိူဝ်ႈဝႃးၵေႃႈ ၶႃႈၵေႃႈဝႃႈယူႇၼႃႇ ပၢင်ႇသတိပီႈၼွင်ႉၶဝ်။ ဢေႃႈ ထူဝ်းမႃးၵမ်းၶႃႈ။ ဢေႃႈ ႁႄႇလူဝ်ႇၶႃႈ။ မၢႆၽူင်းၽိတ်းၶႃႈ။ ဢေႃႈ ၵေႃႈ ပတ်ႉၺႃးဝိၺ်ႇၺၢၼ်ႇၵုင်ႇပုၼ်ႉၼႃႇ။ ၶဝ်လၢတ်ႈမႃး ဢဝ်ပတူႇၶေႃႈလႄႈၼႃႇ ဢဝ်ၵူၺ်းဢႃႇ ၽူင်းမႃးၼႆႉ ဢႆႈလူမဵဝ်းပဵဝ်းလႄႈ ၽိတ်းပႆႇမၢႆၽူင်းမၼ်းၼႃႇ ၼၼ်ႉၵပ်းသိုပ်ႇဢမ်ႇလႆႈ။ တင်းမူတ်းမူတ်းၼႆႉ ႁဝ်းဝႃႈ ပဵၼ်ၵႂႃႇ 557,000 ၼေႃႈ။ 557,000 လႄႈ ၼပ်ႉၵႂႃႇ 560,000 550,000 ၼပ်ႉၵႂႃႇ 560,000 ၵေႃႈ ဢမ်ႇပဵၼ်သင် ၵႂႃႇၵၼ် 3,000 ၼႆႉၼႃႇ။ ၵႃႈၼမ်ႉမုင်းၼမ်ႉမၼ်း သင်သင်သင် တိုၼ်းပဵၼ်ၵီႈၵၼ်ၼႃႇၼေႃႈ။ ဢဝ်ၵႂႃႇ 560,000 သေ တီႈႁိုဝ်လႃႇၼႆႉ မိူဝ်ႈၼႆႉတႄႉ ဢမ်ႇတၼ်းလႆႈ ဢမ်ႇတၼ်းလႆႈ ဢမ်ႇတၼ်းလႆႈလွႆးပၼ်ၼႆႉ ပေႃးဝႃႈ ၶႃႈၵပ်းသိုပ်ႇလႆႈလၢႆၵမ်းယဝ်ႉဢႃႈ။ ဢၼ်ၼႆႉ လွင်ႈၵပ်းသိုပ်ႇ ႁိုဝ်ၶႃႈဝႃႈ ဢၼ်မၼ်းပၼ်မႃးမိူဝ်ႈၵႆႈၵေႃႈ ၽိတ်းဢေႃႈ ပႆႇၵပ်းသိုပ်ႇလႆႈၶႃႈ။ ၽိတ်းၶႃႈ။ ငိုၼ်းႁဝ်းပေႃးလူဝ်ႇၽွမ်ႉသူင်ႇဝႆႉၶႃႈ လွင်ႈႁဝ်းၵေႃႈ ဢၼ်ၼႃႇ သင်ၵေႃႈ ဢၼ်ပဵၼ်ပီႈၼွင်ႉၶဝ်တၢင်းပုၼ်ႉတႄႉ သမ်ႉပေႃးလႆႈဢဝ်ငိုၼ်းၸႅၵ်ႇဢွၵ်ႇဝႆႉယဝ်ႉ။ ပေႃးၵမ်း ၶိုၼ်းႁႂ်ႈၶဝ်ၵပ်းသိုပ်ႇမႃးႁႃၶႃႈၵေႃႈလႆႈလႃႈ။ ဢဝ်မၢႆၽူင်းၶႃႈ ပေႃးမီးယူႇတီႈၶဝ် ၶိုၼ်းထူဝ်းလၢတ်ႈၶဝ်သေ ၶဝ်ၶိုၼ်းၵပ်းသိုပ်ႇမႃးပၼ်တၢင်းၶႃႈၼၼ်ႉၼႃႇၼႃႇ။ ဢၼ်လႂ်ႁဝ်းဝႃႈ ဢၼ်ၼွၵ်ႈ ဢၼ်ၵိၼ်ဢၼ်ယမ်ႉၼႆႉၵေႃႈ သမ်ႉပေႃးလႆႈၵႂႃႇထိုင်မူတ်းယဝ်ႉၶႃႈ လွင်ႈႁိုဝ်ၼႃႇ။ ၼၼ်ႉ ႁဝ်းသမ်ႉလူဝ်ႇလႆႈပၼ်ၵႂႃႇငိုၼ်းၼၼ်ႉၼႃႇ။ ၼၼ်ႉၵေႃႈ ႁႂ်ႈၶဝ်ၵပ်းသိုပ်ႇမႃးႁႃတၢင်းၶႃႈလႄႈ ၶႃႈၵေႃႈဢမ်ႇႁူႉ ၶဝ်ၸႂ်ႉမၢႆၽူင်းဢၼ်လႂ်ၼၼ်ႉၼႃႇ ထူဝ်းပဵၼ်သီႇႁႃႈၵမ်းဢႃႈ ဢၼ်လႂ်ၵေႃႈ မၼ်းၵေႃႈဢမ်ႇတိတ်းၼၼ်ႉၶႃႈၼႃႇ။ ဢၼ်ပဵၼ်ၶဝ်ႈၼမ်ႉတၢင်းၵိၼ်သေ ဢၼ်တႃႇႁဝ်းဝႃႈ တူၺ်းတူၺ်းသေ သိုဝ်ႉဝႆႉၼမ်ဢိတ်းၵေႃႈ မၼ်းၵေႃႈလီယူႇၵူၺ်း။ ပေႃးမိူဝ်ႈလဵဝ်ၼႆႉ တႃႇၵူၼ်းမိူင်းႁဝ်းၶႃႈတႄႉ ႁဵတ်းမႆႈၸႂ် မႆႈၸႂ်တႃႇၵူၼ်းသိုၵ်းႁဝ်းၶႃႈၼႃႇ။ ၵမ်ႈၽွင်ႈၵေႃႈဝႃႈ လႆႈၺႃးၶဝ်ႈလၢႆလၢႆၶႃႈၼႃႇ။ တႄႉ တႄႉ ႁူႉႁဝ်းၶႃႈၵေႃႈဢမ်ႇႁၼ် ၶဝ်ၵေႃႈလၢတ်ႈမႃး ၶႃႈၵေႃႈ မိူဝ်ႈဝႃးၶႃႈ ၸင်ႇၶိုၼ်းၵပ်းသိုပ်ႇၵႂႃႇတင်း ပေႃႈလုင်းႁဝ်းၶဝ် ႁႂ်ႈလႆႈတူၺ်းထိုင်ပၼ်သေ ဢၼ်ၵိၼ်ဢၼ်ယမ်ႉမၼ်းသင်သင်သေ ဢဝ်တႃႇရၢင်းမၼ်းဝႆႉသေ ႁႂ်ႈၶိုၼ်းမႃးၼပ်ႉသွၼ်ႇဝႆႉပၼ် တင်းတီႈၼႂ်းၶႃႈသေ ၶႃႈတေၶိုၼ်းပၼ်ပၼ်ၼၼ်ႉၶႃႈလႃႈၼႃႇ။ တွၼ်ႈပေႃးၵူၼ်းမိူင်းၼႆႉ မၼ်းၵေႃႈ ဢမ်ႇလႆႈဢိုပ်းလႆႈယၢပ်ႇသင်ၼႃႇ မၼ်းၵေႃႈငၢႆႈၸႂ်ၼႃႇၼေႃႈ။ ပိူၼ်ႈၵေႃႈၶဝ်ႈၸွႆႈထႅမ်ၵၼ်ငၢႆႈ ပေႃးၵူၼ်းသိုၵ်းႁဝ်းၶႃႈၼႆႉ ပေႃးမႃးပဵၼ်တၢင်းၼႆႉၼႆႉ လီလူသုတ်းဢႃႈၼႃႇ။ ႁဝ်းၶႃႈၵေႃႈ ဢမ်ႇၸၢင်ႈပႅတ်ႈၵၼ်ၼၼ်ႉၶႃႈလႃႈၼႃႇ။ ဢေႃႈၶႃႈ ၸိူင်ႉႁိုဝ်ၵေႃႈ ၶိုၼ်းႁႂ်ႈၶဝ်ၵပ်း မႅၼ်ႈယူႇၵူၺ်းၶႃႈ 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 မၼ်းပဵၼ်ဢၼ်လဵဝ်ၵၼ်ၵူၺ်းၶႃႈ။ ပေႃးဝႃႈ လွၵ်းလၢႆးၽႅၼ်ၵၢၼ် မၼ်းပဵၼ်ၸိူင်ႉႁိုဝ်လႄႈ ပေႃးဝႃႈ ဢၼ်မိူဝ်ႈဝႃး ၶဝ်ငိူင်ႉၼွၵ်ႈၵႂႃႇတၢင်းမိူင်းၵုင်းၼႆႉ ၼင်ႇႁိုဝ်ဝႃႈ ၼင်ႇႁိုဝ်ၵူၼ်းဢၼ်ယူႇၼႂ်းဝၢၼ်ႈၸိူဝ်းၼၼ်ႉ ပေႃးတေၶိုၼ်းထူဝ်းႁွင်ႉ ၵူၼ်းဢၼ်ပၢႆႈၸိူဝ်းၼၼ်ႉၼႃႇ။ ၼင်ႇပေႃးမိူဝ်းၼႆႉပုပ်ႉၼႆႉ ၶဝ်တေၶိုၼ်းလၼ်ႇၶဝ်ႈမႃးထႅင်ႈတၢင်းၼႃႇ လႄႈၶဝ်တေဢဝ်ဢၢႆႈတုပ်ႉၼႆႉ ႁဵတ်းၼႃႈတိုဝ်ႉသေ ယူႇဝႆႉတၢင်းၼၼ်ႉၵူၺ်းၼႃႇ။ ပီႈၼွင်ႉႁဝ်းသမ်ႉဢမ်ႇႁူႉ သမ်ႉဝႃႈ ပေႃးဢၢႆႈတုပ်ႉယူႇၸိူင်ႉၼႆတႄႉ ဢမ်ႇပဵၼ်သင် ႁဝ်းမိူဝ်းလႆႈႁဵတ်းၼႆပဵၼ်ၼႆ တီႈတႄႉၵေႃႈ တွၵ်ႇၼႂ်းလွၵ်းၽႅၼ်ၵၢၼ်ၶွင်ပိူၼ်ႈၼၼ်ႉမူတ်းဢႃႈ တႃႇတေၶဵဝ်ႈႁဝ်း တႃႇတေၺွပ်းႁဝ်းၼႆၶႃႈလႃႈ။ မီးၸွမ်းတွင်ႇပလူဝ်ႇၸိူဝ်းၼၼ်ႉယဝ်ႉၶႃႈ။ မီးၸွမ်းတွင်ႇပလူဝ်ႇ မီးၸွမ်းလွႆယၢၼ်ႇၵိၼ်းတွင်ႇၸိူဝ်းၼၼ်ႉယဝ်ႉ ဢၢႆႈတုပ်ႉ။ တၢင်းလွႆၽီၵေႃႈ ဢၢႆႈတုပ်ႉ ဢၼ်ယူႇဝႆႉၶိုၼ်းမိူဝ်ႈလဵဝ် ၸင်ႇၶိုၼ်းပၼ်ဢၢႆႈဢၼ်သွင် ၼၼ်ႉၼႃႇ ဢၼ်တူၼ်လူင်သွင်တုမ်ႉၼႆႉ ၶိုၼ်းမႃးတဝ်ၼႂ်းဝၢၼ်ႈၶိုၼ်း တဝ်တီႈဢၼ်ၵူၼ်းမိူင်းမီးၸိူဝ်းၼၼ်ႉၵေႃႈ ႁွင်ႉၸႅတ်ႈႁွင်ႉထၢမ်ဢႃႈ ႁဵတ်းၸိူင်ႉၼၼ်ၼႃႇၶႃႈလႃႈ။ ၽႂ်လႂ်ၵေႃႈ သွၼ်ၵၢၼ်သိုၵ်းၶူဝ်းလၢႆး ၽႂ်လႂ်ပဵၼ်လုၵ်ႈမေးသိုၵ်းၶူဝ်းလၢႆး သိုၵ်းၶူဝ်းလၢႆးမႃးဝႄႉမႃးၶျႃႉၵႂႃႇလႂ် တေလႆႈၵႂႃႇတီႉၼႂ်းႁိူၼ်း ဢဝ်ဢိင်ထွင်ႇၸုၸေးယႃးမႃး တင်းမူတ်းၼႆႉ ၵူၼ်းၵေႃႉၼႆႉႁၢႆၵႂႃႇလႂ် ၵေႃႉၼႆႉႁၢႆၵႂႃႇလႂ် ႁဵတ်းၸိူင်ႉၼၼ်ၼၼ်ႉၼႃႇ။ ယူႇယူႇၵေႃႈဢမ်ႇသႃႇၼႆႉ ဢၼ်ၼႆႉ လွၵ်းလၢႆးၽႅၼ်ၵၢၼ် တွၼ်ႈတႃႇၶၢဝ်းတၢင်းမိူဝ်းၼႃႈၼႆႉၵေႃႈ ယူႇတီႈဢၼ်ၸုမ်းႁူဝ်ပဝ်ႈလူင်ႁဝ်း ဢၼ်ပဵၼ်ၵွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA ၶႃႈ တေလႆႈတႅပ်းတတ်းပၼ်ႁႃမၼ်းသေ ၵႄႈၶႆၼႂ်းတူင်ႇၵၢင်မၼ်းၼႆႉဢႃႈ။ မိူဝ်ႈလဵဝ်ၼႆႉ ၵူၼ်းမိူင်းၼႆႉ ဢမ်ႇၸၢင်ႈၸႂ်ယႂ်ႇၽႂ်လွင်ႈၼႃႇ၊ ဢမ်ႇၸၢင်ႈၸႂ်ယႂ်ႇၽႂ်ဢႃႈ၊ ၸႂ်ယႂ်ႇဝႆႉသိုၵ်းၶူဝ်းလၢႆးၶႃႈ၊ ၸႂ်ယႂ်ႇ ၸုမ်းၵွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈ။ သင်ၸိူဝ်ႉဝႃႈ ၸုမ်းၵွင်ႇသီႇဢဝ်ၶိုၼ်းၸိုင်ႈတႆး ႁဝ်းဢမ်ႇမိူဝ်းယိုတ်းၶိုၼ်းပိုၼ်ႉတီႈသေ ဢမ်ႇမီးၽႅၼ်ၵၢၼ်မိူဝ်းယိုတ်းၶိုၼ်းပိုၼ်ႉတီႈၼႆ ၵူၼ်းမိူင်းၼႆႉ တုၵ်ႉၶမိူဝ်းၼႃႇ။ လူႉမူတ်းၶႃႈၼႃႇၼႃႇ။ ဢၼ်ၼႆႉ ၵဝ်ၶႃႈဝႃႈ ဢၼ်သိုဝ်ႈၼႆႉၼႃႇ။ မိူဝ်ႈယူႇတၢင်းသၼ်ႇၼႃႇၼႆႉ ၵမ်းမႃးႁိုဝ် ပေႃးဝႃႈၵႂႃႇၸပ်းၵႂႃႇၼႂ်းမိုဝ်းၶဝ် ၶဝ်ဢဝ်ၵႂႃႇၽဵဝ်ႈ ၵႂႃႇၽဵဝ်ႈၵႂႃႇယဝ်ႉ ၽႂ်လႆႈလႃႇ တီႈၸွမ်းဢဝ်ပုၼ်ႈၽွၼ်းမၼ်း ၼႃႇႁႂ်ႈမၢၵ်ႇမႆႉတူၵ်းၼႂ်းမိုဝ်းလိင်းဢႃႈၼႃႇ။ မၢၵ်ႇမႆႉတူၵ်းၼႂ်းမိုဝ်းလိင်းၼႆႉ မၼ်းၵိၼ်ပႆႇတၼ်းမူတ်းဢႃႈ။ မၼ်း ၶဝ်ၵေႃႈဝႅတ်ႉဢဝ်မိူဝ်းၼႆႉ ၵၢင်ႇၵွၼ်တႃႇမၼ်း ယင်းပွႆႇတူၵ်းတူၼ်ႈမႆႉ။ ဢၼ်ၼႆႉၼႆႉ မၼ်းမီးၵၢၼ်ပွႆႇၵၼ်ယဝ်ႉဢႃႈ။ ၼႆႉ ႁဝ်းၵူၼ်းမိူင်းႁဝ်းၶႃႈ ပွင်ႇၸႂ်သေ လိူဝ်သေၼၼ်ႉၵေႃႈ ၽၢႆႇဢၼ်ပဵၼ်ၸုမ်းၵွင်ႇသီႇဢဝ်ၶိုၼ်းၸိုင်ႈတႆး ၸဝ်ႈႁူဝ်ပဝ်ႈႁဝ်းၶဝ်ၵေႃႈ ႁဝ်းလႆႈမီးဝႃႈ ၵၢၼ်ဝၢင်းၽႅၼ်သေ တူၺ်းထိုင်ပေႃႈမႄႈပီႈၼွင်ႉၵူၼ်းမိူင်းသေ မၼ်းပဵၼ်ၸိူင်ႉၼၼ်ၼႃႇၶႃႈလႃႈ။ မိူဝ်ႈလဵဝ်ၼႆႉ တင်ႈတႄႇတွင်ႇပလူႉ ၵွင်းဝွင်းၼႃႇ တေႃႉသင်ႇ ဝၢၼ်ႈလူင် ဝၢၼ်ႈၵၢတ်ႇၶႃႈလႃႈ။ ဢၼ်ၼႃႈတႃႇပူႉၼႆႉတႄႉ မၼ်းပဵၼ်ဝၢၼ်ႈပီႈၼွင်ႉၸၢဝ်းလွႆၶဝ် ၶဝ်ယူႇၵေႃႈ ၶဝ်တေဢမ်ႇမႅၼ်ႈၼၼ်ႉသင်ၶႃႈ ၶဝ်တေဢမ်ႇပေႃးၸႅတ်ႈၸၢမ်း တေဢမ်ႇပေႃးလႆႈၶၢမ်ႇၶီႈသူမ်ႈမၼ်းၵႃႈႁိုဝ်ၶႃႈ။ ဢၼ်ပဵၼ်ဝၢၼ်ႈပီႈၼွင်ႉတႆးႁဝ်းၶႃႈၼႆႉၼႆႉ တီႈၼႃႈၸႂ်ၼႃႇၶႃႈ ဢၼ်လူလႆႈၺႃး ဢၼ်ပေႃႉ ဢၼ်ထုပ်ႉ ဢၼ်ႁႅမ် ဢၼ်ၶဝ်တေလႆႈတီႉလႆႈၺွပ်းၵႂႃႇ ပဵၼ်ပီႈၼွင်ႉတႆးႁဝ်းၶႃႈ ၼင်ႇၵၼ်ၶိုၼ်းၵူၺ်း။ ၵဝ်ၶႃႈၵေႃႈ ၶႂ်ႈထၢမ်ထိုင်ယူႇ ဢၼ်ပဵၼ်ၸုမ်းၵွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ၸဝ်ႈႁူဝ်ပဝ်ႈႁဝ်းၶဝ် တေလႆႈမီးၽႅၼ်ၵၢၼ်ၸိူင်ႉႁိုဝ် တူၺ်းပၼ်တွၼ်ႈတႃႇ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၼႂ်းၵႃႈ 19 မူႇဝၢၼ်ႈၼႃႇ။ ႁၼ်ထိုင်ၸိူင်ႉႁိုဝ်ၶႃႈလႃႇ မိူဝ်ႈလဵဝ်ၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃးတေဝႃႈ ဢမ်ႇမီးၽႅၼ်ၵၢၼ်တႃႇတေၶိုၼ်းၶဝ်ႈဢဝ်ၼႂ်းပိုၼ်ႉတီႈဢႃႈ ပေႃးဝႃႈၸိူင်ႉၼၼ်ၼႃႇၵေႃႈ ၵူၼ်းမိူင်းၼႆႉၵေႃႈ တုၵ်ႉၶ ၵူၼ်းမိူင်းၼႆႉၵေႃႈ ၶၢၼ်ၸႂ်ဢႃႈၼႃႇ။ မၼ်းပဵၼ်ၸိူင်ႉၼႆၼႃႇ။ ႁဝ်းတေဢဝ်လွၵ်းလၢႆးဢၼ်လႂ် တေၶိုၼ်းမႃးၵႄႈလိတ်ႈပၼ်ႁႃ တေပွႆႇၵူၼ်းမိူင်းႁဝ်းၶႃႈ ယူႇဝႆႉ 2-3 ပီ ဢွၵ်ႇၼွၵ်ႈပိုၼ်ႉတီႈၵႂႃႇ မိူဝ်ႈလဵဝ် ၸွမ်းလူၺ်ႈၵႃႇလႃႉလူင် ၶူဝ်ႇဝိတ်ႉ 19 ၵေႃႈ သမ်ႉၶၢင်ႈမၼ်းထႅင်ႈ တေၶဝ်ႈၼႂ်းမိူင်းၶႄႇ ပိူၼ်ႈၵေႃႈပိၵ်ႉတၢင်း တေၶဝ်ႈမိူင်းထႆးၵေႃႈ ပိူၼ်ႈပိၵ်ႉတၢင်း ႁဝ်းၶႃႈတေယူႇတေၵိၼ်ၵႂႃႇၼႂ်းၼၼ်ႉ တိၵ်းတိၵ်းၵေႃႈ ၵၢၼ်ငၢၼ်းသင် ဢမ်ႇၸၢင်ႈႁဵတ်း ႁူဝ်မႃးၵေႃႈ ႁၢင်ႈႁႅင်ႇဢဝ်။ မၼ်းပဵၼ်ၼင်ႇၼၼ်ၼႃႇ ၵူၼ်းမိူင်းၼႆႉ မၼ်းယၢပ်ႇၽိုတ်ႇ။ တွၼ်ႈၼႆႉတႄႉၵေႃႈ ၵဝ်ၶႃႈၵေႃႈ ယင်းတူၺ်းထိုင်ၶဝ်လႆႈယူႇ။ ၵူၼ်းမိူင်းႁဝ်းၶႃႈ တင်းၵူၼ်းသိုၵ်းႁဝ်းၵေႃႈ ၶႃႈတူၺ်းထိုင်လႆႈယူႇ။ ပေႃးမၼ်းႁိုင်မႃးၵေႃႈ ဢမ်ႇႁူႉ ၵဝ်ၶႃႈၵေႃႈ တေၵႂႃႇဢဝ်ငိုၼ်းၵႃႈလႂ်မႃးလႃႇ။ ၸင်ႇၶႂ်ႈၶႃႈမီးသၢင်ႈတႃႇဢိၼ်သေ မီးတူၼ်ႈၵေႃႈ ဢမ်ႇၸႂ်ႈၶႃႈၼႃႇ ပေႃႈလုင်းႁဝ်းဝႃႈ။ ၼၼ်ႉၵေႃႈ ႁဝ်းၵေႃႈ တေလႆႈမီးၽႅၼ်ၵၢၼ်ၸိူင်ႉႁိုဝ်ၵေႃႈ ယူႇတီႈၽူႈယႂ်ႇၵူၼ်းလူင်ႁဝ်းၶဝ် ႁႂ်ႈလႆႈႁၼ်ထိုင် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ႁူဝ်ႁဵင်မၼ်းၼၼ်ႉ ဢၼ်လႆႈၽၢတ်ႇယၢၼ်ႁိူၼ်းယေး ထႃႇၼတီႈယူႇတၢင်းသဝ်းသေ ဢွၵ်ႇမႃးၸိူဝ်းၼၼ်ႉၼႆၵေႃႈ ပေႃးမႃးဝူၼ်ႉလႆႈၼႆ မၼ်းၸဵပ်းၸႂ် ႁၢင်ႈၸႂ်ၼႆႉ ပေႃးသၼ်ႇသၼ်ႇၶႃႈၼႃႇ။ မၼ်းပဵၼ်ၼၼ်ၼႃႇ။ ယူႇယူႇၵေႃႈဢမ်ႇသႃႇ မိူဝ်းယူႇၵေႃႈသမ်ႉၼႃႇ ဢၼ်ဝႃႈၼၼ်ၼႃႇ။ တူၺ်းလႆႈ ဢၼ်ပႆႇဢွၵ်ႇပူၼ်ႉၸိူဝ်းၼႆႉ ၶဝ်ဝႃႈဢွၵ်ႇ သူဢွၵ်ႇပူၼ်ႉၼႃႇ ဢွၵ်ႇႁႂ်ႈမၼ်းပူၼ်ႉပူၼ်ႉ ပေႃးသူဢမ်ႇၸႂ်ႈပီႈၼွင်ႉလွႆ ပေႃးသူဢမ်ႇၸႂ်ႈပီႈၼွင်ႉတဢၢင်း ဢွၵ်ႇႁႂ်ႈပူၼ်ႉပူၼ်ႉ။ ၼႆႉသမ်ႉဢွၵ်ႇလႃႇ ၵမ်ႈၽွင်ႈၼႃႇ ၵိုတ်းဢိတ်းဢွတ်းႁႄႉ ၺႃးၶီႈသူမ်ႈမၼ်းလႃႇ မိူဝ်ႈလဵဝ်ႁူႉၼမ်ႉမၼ်းၼႃႇ ဢၼ်တိုဝ်ႉဝႃႈႁိုဝ် ပဵၼ်ႁိုဝ်ဝႆႉၼၼ်ႉၶႃႈလႃႇ။ လီႁွင်ႉဢႃႈ တႃႇပူႉမႃးႁဵတ်းပၢင်ၵုမ် ၶဝ်သမ်ႉႁွင်ႉလူင်းလႃႇ ဝၢၼ်ႈတႃႇပူႉၼႃႇ။ ၵေႃႈတူၵ်းမႃးဝၢၼ်ႈပီႈၼွင်ႉတႆးႁဝ်း ဢၼ်ၵိုတ်းဢီးဢီးဢွတ်းသေ သီႇႁႃႈလင် ၸဵတ်းပႅတ်ႇလင် ပႃႇၶႃးၼႆႉ ဢၼ်ၼမ်ၼႃႇသေပိူၼ်ႈၼႆႉ ထွမ်ႇဝႃႈၼႃႇ။ ပၢင်မၢၵ်ႇမိုဝ်းၵေႃႈမီးၵမ်ႈၽွင်ႈ သမ်ႉထႅင်ႈဢၼ်ပဵၼ် ယွင်ႇပၢင်လႃႉၵေႃႈမီးၵမ်ႈၽွင်ႈ မိူၼ်ၼင်ႇတႃႇတီႈႁွင်ႇတႃႇတီႈတၢၼ်းၼႆႉၵေႃႈ ဢမ်ႇလႆႈဢွၵ်ႇမႃးမူတ်းၼႃႇ ထွမ်ႇဝႃႈၼႃႇ။ ၼႆၶႃႈ ဢၼ်တႄႇတင်ႈပွတ်းၸိူဝ်းၼႆႉၶိုၼ်ႈၼႃႇ ဢမ်ႇႁူႉဝႃႈ တင်းပၢင်ႁူႇပႃႇတဵင်းမႃးၸိူဝ်းၼႆႉတႄႉၵေႃႈ ဢမ်ႇလႆႈႁၼ်ၶဝ်ႈပႃးၼႂ်းတရၢင်းၶႃႈၼႃႇ။ ၼၼ်ႉၵေႃႈ ပီႈၼွင်ႉၶဝ် ပၢင်သတိ ပီႈၼွင်ႉၶဝ် ပေႃးယူႇႁိမ်းၵိၼ်ၸမ်ၼၼ်ႉ ပေႃးမၼ်းတၢၼ်ႇပူၼ်ႉၵေႃႈ ႁႂ်ႈၶဝ်လိပ်ႈ ႁိပ်ႇဢွၵ်ႇႁႂ်ႈမၼ်းပူၼ်ႉသေ ယႃႇပေႁႂ်ႈၶဝ်တၼ်းလႆႈၶဝ်ႈမႃး ႁဵတ်းၸိူင်ႉၼၼ်ၼႃႇ။ မၼ်းမီးဢႃႈ လွၵ်းလၢႆးၽႅၼ်ၵၢၼ် တႃႇတေတူၺ်း ဢဝ်တႃႇတေတူၺ်းထိုင်ၼိူဝ်ၵူၼ်းမိူင်းႁဝ်းၶႃႈၼႆႉ မၼ်းမီးဢႃႈ။ ၶႃႈမႃးတူၺ်းဢဝ်ၼႂ်းဢၼ်ၸိူင်ႉၼႆၵေႃႈ ၶႃႈဢမ်ႇႁူႉဢႃႈ။ မိူဝ်ႈတႃႇၶိုၼ်ႈဝၼ်းသွင်ဝၼ်းၼႆႉ ႁႅင်းလၢတ်ႈၵႂၢမ်းလီဢႃႈ။ ၵမ်းၼႆႉမႃး 3 ဝၼ်း ႁႂ်ႈပႆႇတၼ်းထိုင်ၼႃႇ။ 7 ဝၼ်း ႁႂ်ႈပႆႇတၼ်းထိုင် 3 ဝၼ်း မိူဝ်ႈၼႆႉၶႃႈလႃႈ။ ၶဝ်ပေႃးမၢင်ႉလႃႈ မိူဝ်ႈၼႆႉၵၢင်ၼႂ်ၼႃႇ။ တူၺ်းဢဝ်လႃႈ လၢႆးႁဵတ်းလၢႆးသၢင်ႈၶွင်ၶဝ်လႃႈ။ ၶဝ်ဝႃႈ ႁဝ်းပေႃႈလုင်းႁဝ်း မႃၼႆႉ ပေႃးယၢမ်ႈၵိၼ်ၶီႈၼႆ မၼ်းၵိၼ် လဵင်ႉၶဝ်ႈ လဵင်ႉၼိူဝ်ႉ လဵင်ႉပၢင် ဢိမ်ႇတၢၼ်ႇႁိုဝ် မၼ်းၵေႃႈႁႃ ပေႃးၵိၼ်ၶီႈယူႇတိၵ်းတိၵ်းဢႃႈ ပေႃးဝႃႈ မၼ်းလိုမ်းဢၢႆၶီႈလႆႈဢႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃးပဵၼ်ၸိူင်ႉၼႆမႃး မၼ်းၵေႃႈယၢပ်ႇၽိုတ်ႇဢၼ်ၼၼ်ႉၶႃႈလႃႈ။ ပေႃးၼႆၵေႃႈ တင်း ၵေႃႈၶိုၼ်းႁႂ်ႈပီႈၶဝ်ၶိုၼ်းၵပ်းသိုပ်ႇမႃးႁႃၶႃႈလႆႈၼႃႇ ၶႃႈ။ ၶႃႈတေလၢတ်ႈၵေႃႈ ဢဝ်ငိုၼ်းၵေႃႈ ဢၼ်ပဵၼ်ဢၼ်ၵိၼ်ဢၼ်ယမ်ႉ ဢၼ်တႃႇတေလုင်းႁဝ်းတေယူႇ ႁဝ်းဝႃႈၼႂ်းႁိူၼ်းၼႂ်းယေး ၸိူဝ်းၼၼ်ႉၼႆၵေႃႈ ပွတ်းတၢင်းၼွင်ၵေႃႈ သင်ႇမႆႉၼမ်ဢိတ်းၵေႃႈ ဢမ်ႇပဵၼ်သင်။ ၸိူင်ႉႁိုဝ်ၵေႃႈ ၶႃႈၵေႃႈဢမ်ႇၸၢင်ႈၸႂ်ယႂ်ႇၽႂ်ဢဝ်လူင်းလႃႈ ပေႃးမႃးတူၺ်းၼႆၼႃႇ။ ၶႃႈၵေႃႈ ၵႃႈလႆႈၸႂ်ယႂ်ႇ ပီႈၼွင်ႉ ဢၼ်ၶၢႆသႅင်ႇၶၢႆသင်ၶဝ် ၸိူဝ်းၼၼ်ႉသေ ၶိုၼ်းသိုဝ်ႉဢဝ်ၼႂ်း ၸိူဝ်းၼၼ်ႉသေ ၶိုၼ်းပၼ်ၵႂႃႇ ၵေႃႉသိုဝ်ႉၵေႃႉႁၢၼ်ႁဝ်းၶႃႈၵေႃႈလႃႈ။ ပေႃးဢမ်ႇတူၺ်းထိုင်ၵၼ် ၽႂ်တေတူၺ်းထိုင်ႁဝ်းၶႃႈလႃႇ ၼႃႇ။ မၼ်းပဵၼ်ဢၼ်ၼိုင်ႈ လီဢဵတ်းလူၼႆႉ မၢင်ၵေႃႉၼႆႉ ပေႃး ဝၼ်းၼၼ်ႉယင်းလီၶႃႈ ဢၼ်ၶႃႈသိုဝ်ႉမိူဝ်းၵႂႃႇ မႃးယွႆးၶဝ် မႃးမႃးၶဝ် ၸိူဝ်းၼၼ်ႉ ၶဝ်ယင်းတၼ်းလႆႈဢဝ်ၸိူဝ်းၼၼ်ႉၵႂႃႇသေ မၼ်းလႆႈဢိုပ်းလႆႈယၢပ်ႇၵၼ်ၼေႃႈ။ ၵူၼ်းၼမ်ၵူၼ်းလၢႆ မၼ်းတၢႆႁိုဝ်လူင်ၼႃႇ မၼ်းမိူဝ်းၵႂႃႇဝၼ်းထီႉ 26 ၵေႃႈ လမ်းၼိုင်ႈ မိူဝ်းဝၼ်းထီႉ 28 လမ်းၼေႃႈ။ ၵူၼ်းၼမ်ၵူၼ်းလၢႆ မၼ်းၵေႃႈဢမ်ႇၶၢမ်ႈၵၼ်လႆႈၼၼ်ႉၼႃႇ ၼႃႇ။ ဢေႃႈ။ ဢေႃႈ ပႆႇႁၢင်ႈၶႃႈလုင်းဢႃႈ တင်းမူတ်းၼပ်ႉၵႂႃႇ 560,000 ၶႃႈလႄႈၼႃႇ။ ဢေႃႈ ၶဝ်ၵပ်းသိုပ်ႇမႃးႁႃၶႃႈဢိတ်းၶႃႈ။ ၸႂ်ႈ ပေႃးဝႃႈမၼ်းတၼ်းၶမ်ႈ မွၵ်ႈ 7 မူင်း တူဝ်ၼႆႉ ၶႃႈၸႂ်ႉၵႂႃႇပၼ်ၵေႃႈလႆႈယူႇၵူၺ်း ငိုၼ်းၼႃႇၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ၼႆႉၵေႃႈၼႃႇ ၵဵပ်းမိူၼ်ၼင်ႇဢိင်ထွင်ႇၸူႉ ၸႃႉၶဝ်ၼႃႇ ပႂ်ႉၶွပ်ႈၶူဝ်း ပိူၼ်ႈဝႃႈၼၼ်ၶႃႈၼေႃႈ။ မၼ်းတေပဵၼ် ႁဝ်းဝႃႈ ဢၼ်ၶဝ်တႃႇတေ ႁဝ်းဝႃႈ တႃႇတေၸႅတ်ႈၵူၼ်းႁိူၼ်း မီးလၢႆၵေႃႉလၢႆၵေႃႉ ၸိူင်ႉဝႃႈၼၼ်ၶႃႈလႃႇၼႃႇ။ ပေႃးဝႃႈမႃးၸႅတ်ႈမႃးထၢမ်ယဝ်ႉ ၸိူင်ႉၼၼ် ၸင်ႇမၼ်းလႆႈႁိုဝ် ၼႆ မိူၼ်ၼႅတ်ႉတူၺ်းၼႃႇ ၼႆ မိူၼ်ၶမ်ႈၶမ်ႈဝႆႉလႃႇၼႃႇ။ ၵမ်းၶႃႈၼႃႇ ပီႈၼွင်ႉၶဝ်ၼႃႇ။ ၼၼ်ႉၵေႃႈ မၼ်းၵေႃႈၶၢၼ်ၸႂ်ဝႆႉ ၸိူင်ႉဝႃႈၼၼ်ၼႃႇၼႃႇ။ ၽႂ်လႂ် ပဵၼ်လုၵ်ႈမေးသိုၵ်းၶူဝ်းလၢႆး ၽႂ်လႂ်ၵႂႃႇႁဵတ်းသိုၵ်းၶူဝ်းလၢႆး ၽႂ်လႂ်ၵႂႃႇသွၼ်ၵၢၼ်သိုၵ်းၶူဝ်းလၢႆး သိုၵ်းၶူဝ်းလၢႆး ယႃႇမႃးၵိၼ်မႃးၶျႃႉမႃးၼွၼ်းႁိူၼ်းၽႂ် ဢၼ်ဝႃႈၼၼ်ၼႃႇ။ မၼ်းၶႂ်ႈမီးယဝ်ႉ ႁိူၼ်းဢၼ်ၶိုၼ်ႈၼႃႇ ၶိုၼ်ႈၵူႈႁိူၼ်းဢဝ်ၵူၺ်းၶႃႈ။ ဢေႃႈ တူဝ်သူမႃး တူဝ်သူၶိုၼ်ႈၵူႈႁိူၼ်း သိုၵ်းတႆးလွင်ႈ ဢမ်ႇဝႄႉဝၢၼ်ႈတႆး ဢမ်ႇၶိုၼ်ႈႁိူၼ်းတႆး သမ်ႉလီၵႂႃႇၶိုၼ်ႈႁိူၼ်းၽႂ်ၶႃႈလႃႇ။ ပေႃးမႃမီးႁိူၼ်းၼႃႇ မၼ်း မႃၵေႃႈၶိုၼ်ႈႁိူၼ်းမႃ ၵူၼ်းၵေႃႈၶိုၼ်ႈႁိူၼ်းၵူၼ်းၼၼ်ႉၵူၺ်း။ တႃႇႁႂ်ႈႁိုဝ်ၶႃႈလႃႇ။ ၼင်ႇၼႆၵေႃႈ ၵႂႃႇထၢမ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼႃႇ ဝူၼ်ႉတူၺ်းၶႃႈလူး ၸင်ႇမၼ်းလီပဵၼ်ၶႃႈၼႆၼႃႇ။ မိူဝ်ႈလဵဝ်ၼႆႉ တႅတ်ႈဢဝ်ဢိင်ထွင်ႇၸူႉၸႃႉသေ တႅတ်ႈၵူႈၸိူဝ်ႉၸိူဝ်ႉၵူႈလွင်ႈလွင်ႈလႃႈ ပၼ်ပတ်းၵူႈပၢႆးပၢႆးဢႃႈၶႃႈ။ လွၵ်းလၢႆးၶွင်ၶဝ် လွၵ်းလၢႆးၽႅၼ်ၵၢၼ်ၶွင်ၶဝ် ဢၼ်ၼႆႉၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ်ၶႃႈ။ ဢၼ်ဝႃႈၶႃႈဝၢင်းၶဝ် ယႃႇပေမိူဝ်း ယႃႇပေမိူဝ်း ယႃႇပေတိုဝ်ႉ ယႃႇပေၶိုၼ်းၶဝ်ႈမိူဝ်းလႃးလႃး ဢၼ်ဝႃႈၼၼ်ႉၵေႃႈ ႁႂ်ႈလႆႈႁူႉတူဝ်ၵၼ်ဢိတ်းၼၼ်ႉၶႃႈလႃႇၼႃႇ။ ပေႃးမၼ်းပဵၼ်မႃးတၢင်းလႂ်ၵေႃႈ ယႃႇၽိုတ်ႇ။ လိူဝ်သေၼၼ်ႉၼမ်ၵႃႈၵေႃႈ ၶႃႈၵေႃႈ ၼၼ်ႉၵေႃႈ ၽၢၵ်ႇၶေႃႈၵႂၢမ်းထိုင် ဢၼ်ပဵၼ် ၸဝ်ႈႁူဝ်ပဝ်ႈႁဝ်း ၸုမ်း ၼႂ်းၵွင်ႇသီႇဢဝ်ၶိုၼ်းၸိုင်ႈတႆး တႆးတပ်ႉသိုၵ်းၸိုင်ႈတႆး RCSS SSA ႁဝ်းၶႃႈ မိူၼ်ၼင်ႇၸဝ်ႈႁူဝ်ပဝ်ႈ ၸဝ်ႈယွတ်ႈသိုၵ်းႁဝ်းၶႃႈလႄႈၼႃႇ ၵႅမ်ႁူဝ်ပဝ်ႈၵေႃႈ ၸဝ်ႈၸၢႆးယီႇႁဝ်းၶႃႈၼႃႇ တေဢဝ် တိုဝ်ႉတၢင်းဢၼ်လႂ် ၶိုၼ်းမႃးတႅပ်းတတ်းပၼ်ႁႃမၼ်း တႃႇတေၶိုၼ်းမႃး ယိုတ်းၶိုၼ်းၼႂ်းပိုၼ်ႉတီႈသေ တူၺ်းထိုင်ပၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼႆႉ။ သင်ၸိူဝ်ႉဝႃႈ ၽၢႆႇၵွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ၶိုၼ်းၶဝ်ႈယဝ်ႉၼႂ်းပိုၼ်ႉတီႈၼႆႉ ၶိုၼ်းသုတ်ႇဢွၵ်ႇၵႂႃႇ ၶၢဝ်းတၢင်းမိူဝ်းၼႃႈၼႆႉ ၵူၼ်းမိူင်းႁဝ်းၶႃႈၼႆႉ တေတုၵ်ႉၶ ဢမ်ႇၸၢင်ႈမိူဝ်းယူႇယဝ်ႉ ယဝ်ႉယဝ်ႉ ဢမ်ႇၸၢင်ႈမိူဝ်းယူႇယဝ်ႉ။ တေၺႃးဢၼ်ၶဝ်ထုၵ်ႇၶဝ်ပေႃႉ ၶဝ်ထုပ်ႉၶဝ်ႁႅမ် ၶဝ်ၶႃႈ ၼင်ႇၵေႃႈ ဢဝ်ၵႂႃႇႁႅမ်တၢႆ ႁႅင်းႁဵတ်းၼင်ႇၼၼ်ၼၼ်ႉၼႃႇ။ ႁဝ်းၵူၼ်းဝၢၼ်ႈၵူၼ်းသူၼ်ၼႆႉ ႁဝ်းသမ်ႉဢမ်ႇႁၵ်ႉၵၼ်။ သေလႄႈ ႁဝ်းဢမ်ႇႁၵ်ႉၵၼ် ၼွၼ်းၼိူဝ်ႉၼိူဝ်ႉသမ်ႉမီးၼမ်။ ၽႂ်ၵေႃႈၶႂ်ႈလႆႈသရေႇၼႃႈတႃ ၵဝ်ၵေႃႈၸီႉသႂ်ႇမႂ်း မႂ်းၵေႃႈၸီႉသႂ်ႇၵဝ်။ ဢၼ်ပဵၼ်ၶုၼ်တလွင်းငႃးပႃး ၶုၼ်လူၺ်ႈဢမ်ႇတွမ်တလွင်းတလႃး ၸိူဝ်းၼႆႉ သမ်ႉဢမ်ႇႁူႉသင် သမ်ႉဢမ်ႇမီးၸႂ်ၵူဝ်ၶိၼ်းတႃႇတေဢၢမ်း ဢမ်ႇမီးၸႂ်ၵႂႃႇၸႂ်ၶိုၼ်းဢီႈသင် သမ်ႉတေပေႃႉတေထုပ်ႉတေႁႅမ်ထႅင်ႈ သမ်ႉဢၼ်လႂ်ၵေႃႈ တေၼႃႇၸႂ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈယူႇတိၵ်းတိၵ်း။ ဢၼ်ၼၼ်ႉၵေႃႈ ယူႇတီႈၸဝ်ႈႁူဝ်ပဝ်ႈႁဝ်းၶဝ် ဝူၼ်ႉထိုင်ပၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ။ တင်းမူတ်းတႄႉၵေႃႈ တေမီးမွၵ်ႈ 3000 ၶႃႈၼႃႇ။ ပေႃးႁဝ်းမႃးၼပ်ႉတင်းမူတ်းၵၼ်ၼႃႇ ၵႃႈဢၼ်လႆႈၽၢတ်ႇယၢၼ်ႁိူၼ်းယေးၼႆႉၶႃႈၼႃႇ တေမီးမွၵ်ႈ 3000 ၶႃႈ။ တေႁႂ်ႈတႅပ်းတတ်းပၼ်ၼႃႇ။ မိူဝ်ႈလဵဝ်ၼႆႉ ပေႃးဝႃႈၽၢႆႇၸုမ်းၵွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ႁဝ်းၶႃႈ ဢမ်ႇမိူဝ်းတူင်ႉၼိုင်သေ ဢမ်ႇၶိုၼ်းၶဝ်ႈၼႂ်းပိုၼ်ႉတီႈယဝ်ႉ ၵူၼ်းမိူင်းၵေႃႈဢမ်ႇၸၢင်ႈၶဝ်ႈယဝ်ႉ။ ၵူၼ်းမိူင်းၵေႃႈဢမ်ႇၸၢင်ႈၶဝ်ႈယဝ်ႉ။ ၶဝ်ဢမ်ႇၶဝ်ႈၵေႃႈ ဢမ်ႇမီးထုၵ်ႇသင်ၶႃႈလႃႇ။ ႁဝ်းပေႃးႁူႉယူႇ ႁဝ်းတေတဵပ်းယူႇယဝ်ႉ။ ၶဝ်တေၶဝ်ႈ ႁဝ်းပေႃးႁဝ်းၶဝ်ႈ ၶဝ်တေၺွပ်းႁဝ်းယူႇယဝ်ႉ။ ႁဝ်းတေယွမ်းပၼ်ၶဝ်ၺွပ်းယူႇၶႃႈႁႃႉလႃႇ။ ႁဝ်းတေယွမ်းပၼ်ၶဝ်တီႉၶဝ်မတ်ႉယူႇၶႃႈႁႃႉလႃႇ။ လွၵ်းလၢႆးၵူႈပၢႆးပၢႆး ၶဝ်တေဢဝ်ဢၼ်လွင်ႈတၢင်း တိုဝ်ႉတၢင်းဢၼ်လႂ်ဢၼ်ၼိုင်ႈသေ တိုၵ်းၵူၼ်းမိူင်းသေ တိုၵ်းၸၼ်ၵူၼ်းမိူင်း ႁႂ်ႈၵူၼ်းမိူင်းပေႃးၶဝ်ႈၶိုၼ်း ႁဵတ်းၸိူင်ႉၼၼ်ၼႃႇၶႃႈလႃႇၼႃႇ။ ပေႃးဝႃႈမီးၵူၼ်းဝၢၼ်ႈၵူၼ်းမိူင်းၼႆႉ မီးသေၶၢဝ်းတၢင်းပီ ၶဝ်တေၵႂႃႇယွၼ်းၵိၼ်ၽႂ်ၶႃႈလႃႇၼႃႇ။ မီးတပ်ႉသိုၵ်းလၢႆလၢႆ မီးပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ဢၼ်တႃႇတေယဵတ်ႇသႂ်ႇသတ်းသႂ်ႇ ၶဝ်သမ်ႉတေဢဝ်ၵႃႈလႂ်ၶႃႈလႃႇ။ ဢေႃႈၶႃႈ မႂ်ႇသုင်ၶႃႈ။ ႁႄႇလူဝ်ႇ ဢေႃႈ ငိၼ်းၶႃႈ။ ဢေႃႈ လၢၼ်ႇမႃးယဝ်ႉ တင်းမူတ်းၵေႃႈ မၼ်းမႅၼ်ႈၵႂႃႇ 570,000 560,000 ၶႃႈယဝ်ႉ။ တင်းၵႃႈၽၵ်းၵႃႈ တင်းၵႃႈၽၵ်းၶမ်ႈဝႃးသေ တင်းႁဝ်းဝႃႈ မၼ်းၵေႃႈ ၽၵ်းၶမ်ႈဝႃးၵေႃႈ မၼ်းၸၢႆႇယူႇၵႂႃႇသိုဝ်ႉၽၵ်းၵႃႈလႂ်လႃႇ။ ဢဝ်ဝူဝ်းတူဝ်ႁဵတ်းပၼ်ၶဝ်ၼၼ်ႉၼႃႇ။ ႁဵတ်းၸိူင်ႉၼၼ်သေယဝ်ႉၵေႃႈ သမ်ႉၶၢတ်ႇၼမ်ႉမၼ်း ၽၵ်းမီႇ ၽၵ်းႁေႃ ၵေႃႉသိုၵ်းၵေႃႉႁၢၼ်ႁဝ်းၶဝ်ၵေႃႈ သမ်ႉလီဢဵတ်းလူၼေႃႈ။ သမ်ႉဝႃႈ ပီႈဢၢႆႈလူင်ႁဝ်းၵေႃႈ ၶႂ်ႈလႆႈသီႇလိၵ်ႈၵေႃႈယဝ်ႉၼႆၼေႃႈ။ သီႇလိၵ်ႈၵေႃႈ ႁဝ်းဢမ်ႇမီးလူတ်ႇၼႆၼေႃႈ။ ပဵၼ်သင်ၵေႃႈ သူင်ႇၵႂႃႇထႅင်ႈသီႇလိၵ်ႈထႅင်ႈ ႁဵတ်းၸိူင်ႉၼၼ်ၼၼ်ႉၼႃႇ။ ဢမ်ႇတၢပ်ႈလူတ်ႉထႆး ႁုပ်ႈသူင်ႇဢႃႈ ဢမ်ႇတၢပ်ႈလူတ်ႉထႆးဢႃႈ မၼ်းလူတ်ႉတၢင်ႇၶိုၼ်ႈဢဝ် ၸရၢင်းမၼ်းၼိူဝ်ၼႆႉ ပေႃးႁဝ်းတၢင်ႇယူႇတိၵ်းတိၵ်း မၼ်းလႆႈၵမ်းမႃး မၼ်းတေၵႂႃႇတုမ်ႉတိူဝ်ႉၵူၼ်းသိုၵ်းႁဝ်း သမ်ႉလႆႈယူႇၵႃႈလႂ်ၵိၼ်တီႈလႂ် ပိူၼ်ႈတေတွပ်ႇထၢမ် ဢၢႆႈမႃၽူင်ၸိူဝ်းၼႆႉ သမ်ႉတေလမ်းတိၵ်းတိၵ်း မၼ်းယၢပ်ႇပၼ်ၼႆဢႃႈၼႃႇ။ ဢၼ်ၸွႆႈတႄႉ ႁဝ်းၸွႆႈယူႇယဝ်ႉ။ ၼၼ်ႉၵေႃႈ ႁဝ်းဝႃႈ လၢတ်ႈၼႄ တေႃႇၵႅမ်ၶဝ် ၽူႈပၼ်တပ်ႉၵွင်ၶဝ် ၽူႈမၢႆၶဝ် ဢမ်ႇလႆႈ ဢမ်ႇလူဝ်ႇထႆႇႁၢင်ႈၼႆႉၼႃႇ ပီႈဢူၵ်းတမႃႉ ဢမ်ႇဢဝ်တၢင်ႇယဝ်ႉ။ မၼ်းမိူၼ်ဢၶႂၢင်ႉဢယေး မၼ်းမိူၼ်ၵူႈပွၵ်ႈဢႃႈၼႃႇ။ ဢၼ်လႂ်ၵေႃႈ ႁဝ်းတေလႆႈဢဝ်ၶုမ်ႇမႃး ဢဝ်တၢင်ႇၼိူဝ်လႅင်း ဢဝ်သရေႇၼႃႈတႃ ႁႂ်ႈၵူၼ်းဝၢၼ်ႈၵူၼ်းမိူင်း ပေႃးလႆႈႁူႉလႆႈႁၼ်ယူႇတိၵ်းတိၵ်း။ မၼ်းၵူၼ်းလီၵေႃႈမီး ၵူၼ်းႁၢႆႉၵေႃႈမီး ႁဵတ်းၸိူင်ႉၼၼ်ၼၼ်ႉၼႃႇ။ ႁဝ်းဢမ်ႇၶႂ်ႈႁႂ်ႈပိူၼ်ႈႁူႉတီႈ ႁဝ်းသမ်ႉဢမ်ႇၶႂ်ႈႁႂ်ႈၽူႈၶဵၼ်ႁူႉတီႈၵူၼ်းႁဝ်းယူႇၼႆႉ လၢတ်ႈသိုဝ်ႈသိုဝ်ႈၼႆႉ ပေႃးႁဝ်းဢမ်ႇႁၵ်ႉၵၼ် ၽႂ်တေႁၵ်ႉႁဝ်းလႃႇ။ ဢၼ်လွင်ႈဢၼ်ၵိၼ်ဢၼ်ယမ်ႉၼႆႉ ပဵၼ်ၵၢၼ်ငိုၼ်းၵၢၼ်တွင်း ႁဝ်းၵေႃႈဢမ်ႇပႅတ်ႉလႅၼ်ၽႂ်လႃႇ ႁဝ်းၵေႃႈပၼ်ၼႃႇ။ ပေႃးႁဝ်းဢမ်ႇၸွႆႈ ၽႂ်တေၸွႆႈၼႃႇ။ ဝူၼ်ႉၼႆႉ မိူဝ်ႈလဵဝ်ၼႆႉ ပေႃးၶႃႈဢမ်ႇမိူဝ်းၸွႆႈၼႆ တေမီးၽႂ်ၸွႆႈလႃႇ။ ပေႃးၶႃႈတေမႃးဝႃႈၸိူင်ႉၼႆ တေၶဝ်တေသၢၼ်မိုဝ်းယွင်ႈၵူၼ်းတူဝ်ၵဝ်ႇ မၼ်းဢမ်ႇၸႂ်ႈၶႃႈၼႃႇ။ တင်းမူတ်းႁဝ်းဝႃႈ တီႈ 12 12 ၼႃႇ တီႈ 12 တွႆႇ 12 တွႆႇ သူင်ႇ မိူဝ်ႈလဵဝ် ဢၼ်ၶၢတ်ႈဝႆႉ သမ်ႉမီးသင်ထႅင်ႈၼႃႇ။ မီးတီႈလႂ် မီးထႅင်ႈတီႈၼႃႇ ဢၼ်ဝႃႈ မိူဝ်ႈဝႃး မိူဝ်ႈသိုၼ်း ႁၢင်ႈပေႃးလႆႈၵိၼ်ၶဝ်ႈလၢႆၼႃႇ မီးယူႇႁႃႉ မီးပဵၼ်မၢင်တီႈယူႇ မီးၶႃႈ။ ယႃႇပေႁိုင်လႆႈပဵၼ်သင်ၵေႃႈ ၼၼ်ႉၵေႃႈ မၼ်းလူဝ်ႇဢဝ်မိူဝ်းၵႂႃႇမႃးၽႃႇလူင်သေ မၢင်မိူဝ်းၵေႃႈ သေသၢဝ်းငႆႈ ယဝ်ႉဝႃႈၼႃႇ။ ၼိုင်ႈၽႃႇသၢမ် ၼိုင်ႈၽႃႇၼႆႉ 35,000 ပေႃး 10 ၵေႃႈ 350,000 သၢဝ်းၼိုင်ႈၵေႃႈ ၵႂႃႇ 700,000 ၼႃႇၼေႃႈ။ မၼ်းၵိၼ်ငၢႆႈဢိတ်းၼၼ်ႉၼႃႇၼႃႇ။ ယူႇႁဵတ်းၸိူင်ႉၼၼ်ၼၼ်ႉၵေႃႈ တီႈလႂ်ၵေႃႈ မၼ်းယႃႇပေႁႂ်ႈပၼ်ၶဝ်ဢိုပ်း ဢဵတ်းလူၶဝ်ၼႃႇ။ မီးႁႃမႃးၵူႈ ပႆႇႁၢင်ႈ ႁဝ်းတေလႆႈတူၺ်းၶိုၼ်း။ ၵူၼ်းမိူင်းၼႆႉၵေႃႈ ႁဝ်းဝႃႈ မၼ်းမီးဢၶႂၢင်ႉဢယေးၵေႃႈ မၼ်းၵေႃႈ ၶဝ်ႁႃၶဝ်ၸွႆႈလိူဝ်လႆႈယူႇၵေႃႈ ႁဝ်းဢမ်ႇလႆႈမႆႈၸႂ်။ မၼ်းၽၢႆႇၵူၼ်းသိုၵ်းႁဝ်းၼႆႉ မၼ်းၶၢၼ်ၸႂ်ၼႃႇ မၼ်းလီဢဵတ်းလူၼႃႇ။ ပဵၼ် ၽၢႆႇဢၼ်ၸွမ်းၵွင်ႈတူဝ်ၼႆႉ ပေႃးလႆႈၵိၼ်ၶဝ်ႈလၢႆၼႃႇ ထွမ်ႇၼေႃႈ။ ပဵၼ် တူၺ်းပၼ်ၶဝ်ဢိတ်းၼႃႇ ဢဵတ်းလူၶဝ်ၼႃႇ။ ၶႃႈၵေႃႈ တေႁဵတ်းႁိုဝ်ၼႆ တေႁဵတ်းပလႆႇၶွင်ႇသေ ၶိုၼ်းသူင်ႇပၼ်ၶဝ်ႁိုဝ်တေႃႇ လီယူႇၼႆ တင်းၼၼ်ႉၼႃႇ။ ႁဵတ်းပလႆႇၶွင်ႇသေ သင်ဝႃႈ ထုၵ်ႇပီႈဢၼ်ပဵၼ်ဢႅမ်ႇ ဢၼ်ပဵၼ်ဢႅပ်ႇ ဢၼ်သူင်ႇမိူဝ်းၵမ်းပၢတ်ႇၽၢႆႇလင်ၼႆႉၼႃႇ။